မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 14 လိူၼ်ထူၼ်ႈ 10 ပီ 2025 ၼႆႉလႄႈ ၶႃႈလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းတႆး SNA တိုၵ်းသိမ်းလႆႈ တပ်ႉပၢင်သဝ်းသိုၵ်းၶၢင် KIA PDF ၵတူး တီႈႁိမ်းဝၢၼ်ႈၵၢၼ်ႇ ၸႄႈဝဵင်းဝၢၼ်ႈမွၵ်ႇ။ ႁူဝ်ၶေႃႈၶၢဝ်ႇထီႉသွင် ငႃးသိုၵ်းမၢၼ်ႈ ဢၼ်တိုၵ်းဢဝ်ဝဵင်းသီႇပေႃႉၼၼ်ႉ ထိုင်ၸိူဝ်းႁိမ်းၽြႃးလူင်မေႃႇၸူဝ်ႇယဝ်ႉ။ ႁူဝ်ၶေႃႈၶၢဝ်ႇထီႉသၢမ် ပေႃႈမႄႈၵူၼ်းမိူင်းလႄႈ ၽူႈမီးပုၼ်ႈၽွၼ်း RCSS SSA ႁူမ်ႈၵၼ်ၸတ်းႁဵတ်းပၢင်ၵၼ်ႇတေႃး ၼႂ်းၸႄႈဝဵင်းၵႃလိၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ သိုၵ်းတႆး SNA တိုၵ်းသိမ်းလႆႈ တပ်ႉပၢင်သဝ်းတပ်ႉသိုၵ်းၶၢင် KIA PDF ၵတူး တီႈႁိမ်းဝၢၼ်ႈၵၢၼ်ႇ ၸႄႈဝဵင်းဝၢၼ်ႈမွၵ်ႇၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 12 လိူၼ်ဢွၵ်ႇထူဝ်ႇပႃႇ 2025 ပူၼ်ႉမႃးၼႆႉ လႅင်ႈၶၢဝ်ႇပိုၼ်ႉတီႈၶဝ်လၢတ်ႈဝႃႈ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တိုၵ်းသိမ်းဢဝ်လႆႈ တပ်ႉပၢင်သဝ်းတပ်ႉသိုၵ်းလွတ်ႈလႅဝ်းသဝ်းၶေႃၶၢင် KIA KPDF လႄႈ ၵတူး PDF ဢၼ်မီးဝႆႉတီႈႁိမ်းဝၢၼ်ႈၵၢၼ်ႇ ၸႄႈဝဵင်းဝၢၼ်ႈမွၵ်ႇ တိူင်းၸႄႈၵႅင်းပွတ်းၼိူဝ်ၼၼ်ႉ တပ်ႉၼိုင်ႈၼႆ လႆႈႁူႉၸွမ်းၶၢဝ်ႇပိုၼ်ႉတီႈၼင်ႇၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈၼႂ်းဝၼ်းထီႉ 6 လိူၼ်ဢွၵ်ႇထူဝ်ႇပႃႇ ပူၼ်ႉမႃးၼၼ်ႉၵေႃႈ တပ်ႉသိုၵ်းတႆး SNA ၶိုၼ်းတိုၵ်းသိမ်းဢဝ်လႆႈ ဝၢၼ်ႈၸၢၵ်ႈတေႃႇလႄႈ ဝၢၼ်ႈၶမူဝ်း ဢၼ်မီးႁိမ်းဝၢၼ်ႈမွၵ်ႇၼၼ်ႉၼႆၶႃႈဢေႃႈ။ ဝၢၼ်ႈၸၢၵ်ႈတေႃႇလႄႈ ဝၢၼ်ႈၶမူဝ်းၸိူဝ်းၼႆႉ ဝၢႆးသေ ထုၵ်ႇသိုၵ်းပွင်းၸု PDF ဢၼ်သိုၵ်းၶၢင် KIA ဢွၼ်ႁူဝ်လႄႈ ၸုမ်းတပ်ႉသိုၵ်းၵတူး ႁူမ်ႈႁွမ်းၵၼ်သေ တႄႇပိုတ်ႇၼႃႈသိုၵ်း တိုၵ်းသိမ်းဢဝ်လႆႈ ဝဵင်းဝၢၼ်ႈမွၵ်ႇယဝ်ႉ လႆႈထုၵ်ႇသိုၵ်းပွင်းၸု PDF ၵုမ်းၵမ်မႃးသေ ၽၢႆႇသိုၵ်းတႆးလႅင် SNA ၸင်ႇတိုၵ်ႉႁၢၵ်ႈသိမ်းဢဝ်လႆႈၵူၺ်းၼႆယဝ်ႉ။ ဝၢႆးၼၼ်ႉၵေႃႈ တပ်ႉသိုၵ်းတႆးလႅင် SNA ၽႅၼ်ၵၢၼ်ၶိုၼ်းသိမ်းဢဝ်ၶိုၼ်းသေ ႁဵတ်းႁႂ်ႈတပ်ႉသိုၵ်းတႆး SNA ၵုမ်းၵမ်လႆႈဝၢၼ်ႈၵတူးလႄႈ လၢႆလၢႆဝၢၼ်ႈသေဢမ်ႇၵႃး ႁူမ်ႈပႃးတင်းတၢင်ႇဝၢၼ်ႈၸိူဝ်းၼႆႉၼႆၶႃႈဢေႃႈ။ သိုဝ်ႇၶၢဝ်ႇၵမ်ႈၽွင်ႈၵေႃႈ ဢွၵ်ႇၵၢဝ်ႇၼႄဝႃႈ ၸိူဝ်းဢၼ်သိုၵ်းတႆး SNA ၵုမ်းၵမ်ၼၼ်ႉ လႆႈထုၵ်ႇၾႆးၽဝ်ပႅတ်ႈသေ တီႉၺွပ်းဢဝ်ၵူၼ်းဝၢၼ်ႈၵႂႃႇၼႆသေတႃႉ ၵူၺ်းၵႃႈ လွင်ႈၼႆႉ ဢမ်ႇၸႂ်ႈလွင်ႈတႄႉ ပဵၼ်ၶေႃႈၵၢဝ်ႇၼႄၵူၺ်းလႄႈ ၽၢႆႇၽူႈမီးပုၼ်ႈၽွၼ်း တပ်ႉသိုၵ်း SNA ၵေႃႉၼိုင်ႈ လႆႈဢဝ်ၶႅပ်းႁၢင်ႈမႃးတၢင်ႇၽႄႈၼိူဝ်ၼႃႈလိၵ်ႈ သိုဝ်ႇတူင်ႇဝူင်းၵူၼ်းမၼ်းသေ လၢတ်ႈဝႃႈ ဝၢၼ်ႈၸိူဝ်းၼၼ်ႉ တိုၵ်ႉမိူၼ်ၵဝ်ႇယူႇ ဝႃႈၼႆၶႃႈဢေႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇ ၵူၼ်းဝၢၼ်ႈၵမ်ႈၽွင်ႈ ဢၼ်ယူႇၼႂ်းဝၢၼ်ႈၵတူး မိူၼ်ၼင်ႇ ဝၢၼ်ႈၵၼ်ႇ ဝၢၼ်ႈဢလႄႇ ဝၢၼ်ႈတၶွၵ်ႉတႃႇ ဝၢၼ်ႈၶူဝ်ၼႃး ၸႃႉၵႂႃႇၸိူဝ်းၼႆႉ လႆႈထုၵ်ႇၸုမ်းသိုၵ်းပွင်းၸု KIA PDF ၵတူး ဢႃႇမီႇၶဝ် ႁွင်ႉဢဝ်ၵႂႃႇ တင်းဝၢၼ်ႈၶမ်းပၢတ်ႈ ဝၢၼ်ႈၸီးမေႃႇ ဢၼ်မီးတၢင်းတွၼ်ႈပွတ်းၸၢၼ်းဝၢၼ်ႈမွၵ်ႇၼၼ်ႉသေ ၵူၼ်းဝၢၼ်ႈမၢင်ၸိူဝ်းၵေႃႈ လႆႈပၢႆႈၶဝ်ႈၵႂႃႇသွၼ်ႈယူႇဝႆႉ ၸွမ်းၼႂ်းထိူၼ်ႇၼႂ်းလွႆၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၸဝ်ႈၼႃႈတီႈတပ်ႉသိုၵ်းတႆး SNA ၵေႃႉၼိုင်ႈ တႅမ်ႈလူင်းၼိူဝ်သိုဝ်ႇတူင်ႇဝူင်းၵူၼ်းမၼ်းဝႃႈ ႁဝ်းၶႃႈတုၵ်းယွၼ်းထိုင် ၵူၼ်းဝၢၼ်ႈၵူႈၵေႃႉ ၸိူဝ်းဢမ်ႇပႆႇလႆႈထုၵ်ႇသိုၵ်းၶၢင် KIA PDF ၵတူးၶဝ် ႁွင်ႉဢဝ်ၵႂႃႇၼၼ်ႉ ႁႂ်ႈဢွၼ်ၵၼ်ၶၢႆႉပၢႆႈမႃးယူႇသဝ်းဝႆႉတီႈ ပၢင်သဝ်းၵူၼ်းပၢႆႈၽေး ဢၼ်သိုၵ်း SNA ၸတ်းဝႆႉပၼ်ၼၼ်ႉဝႆးဝႆး ဢဝ်လွင်ႈယူႇၵိၼ်ယမ်ႉလႄႈ ပၢႆးယူႇလီလုၵ်ႈဢွၼ်ႇဝႆႉပဵၼ်လွင်ႈယႂ်ႇသေ ႁႂ်ႈၵပ်းသိုပ်ႇႁဝ်းၶႃႈဝႆးဝႆး ဝႃႈၼႆ။ လိူဝ်ၼၼ်ႉၵေႃႈ လႆႈၽွတ်ႈႁႅၼ်းဝႆႉ ၶေႃႇမတီႇၸွႆႈထႅမ်ၵူၼ်းပၢႆႈၽေးသေ ၸွႆႈထႅမ်ပၼ် တီႈယူႇတၼ်းသဝ်း ၶဝ်ႈၼမ်ႉတၢင်းၵိၼ်လႄႈ ယႃႈယႃပၼ်ၵူၼ်းပိုၼ်ႉတီႈ ၸိူဝ်းပၢႆႈဢွၵ်ႇမႃးတီႈၼႂ်းဝဵင်းဝၢၼ်ႈမွၵ်ႇ ဢိၵ်ႇတင်း ဝၢၼ်ႈၵမ်ႈၽွင်ႈၸိူဝ်းၼၼ်ႉထႅင်ႈၼႆၶႃႈဢေႃႈ။ တႄႇၸဵမ်မိူဝ်ႈၼႂ်းဝၼ်းထီႉ 15 လိူၼ်သႅပ်ႇထႅမ်ႇပႃႇ 2025 ပူၼ်ႉမႃးၼၼ်ႉၵေႃႈ တပ်ႉသိုၵ်းၶၢင် KIA PDF လႄႈ တပ်ႉသိုၵ်းၵတူး ၶဝ်ပိုတ်ႇၼႃႈသိုၵ်း လေႃႇတိုၵ်းသိမ်းဢဝ်ဝဵင်းဝၢၼ်ႈမွၵ်ႇသေယဝ်ႉ ဝၢႆးၼၼ်ႉ သိုပ်ႇလေႃႇတိုၵ်းၼႂ်းပိုၼ်ႉတီႈ ဢၼ်တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၵုမ်းၵမ်ဝႆႉၼၼ်ႉထႅင်ႈၼႆၶႃႈဢေႃႈ။ တႄႇဢဝ်ၼၼ်ႉမႃး ယူႇတီႈတပ်ႉသိုၵ်းတႆး SNA ၵေႃႈ လႆႈၶွၼ်ႈႁႅင်းသိုၵ်းသေ လေႃႇတိုၵ်းတွပ်ႇတႅၼ်းၶိုၼ်းလႄႈ ၵုမ်းၵမ်လႆႈ မိူၼ်ၼင်ႇ ဝၢၼ်ႈၸၢၵ်ႈတေႃႇ ဝၢၼ်ႈၶမူဝ်း ဝၢၼ်ႈၵၼ်ႇလႄႈ ထႅင်ႈလၢႆလၢႆဝၢၼ်ႈ တင်းၼမ်သေယဝ်ႉ တင်းသွင်ၽၢႆႇ တိုၵ်ႉသိုပ်ႇၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇ ၸိူဝ်းႁိမ်းႁွမ်းဝဵင်းဝၢၼ်ႈမွၵ်ႇၼႆၶႃႈဢေႃႈ။ ယွၼ်ႉၸုမ်းသိုၵ်းၶၢင် KIA PDF ၶဝ် ၶဝ်ႈတိုၵ်းသိမ်းဢဝ်လႆႈ ဝဵင်းဝၢၼ်ႈမွၵ်ႇလႄႈ ႁဵတ်းႁႂ်ႈၵူၼ်းမိူင်းတီႈၼႂ်းဝဵင်းတင်းၼမ်လႄႈ ၵူၼ်းဝၢၼ်ႈၸိူဝ်းယူႇႁိမ်းႁွမ်းဝဵင်းၼၼ်ႉ တင်းၼမ် လႆႈဢွၼ်ၵၼ်ငိူင်ႉၶၢႆႉပၢႆႈၵႂႃႇႁႃသွၼ်ႈယူႇဝႆႉ ၸွမ်းဢွင်ႈတီႈလွတ်ႈၽေးၽႂ်မၼ်းၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉ ၶႃႈလႆႈပိုင်ႈဢဝ်မႃးတီႈ ငဝ်းလႅင်းႁုင်ႈမႂ်ႇၶဝ် တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ငႃးသိုၵ်းမၢၼ်ႈ ဢၼ်တိုၵ်းၶိုၼ်းဢဝ်ဝဵင်းသီႇပေႃႉၼၼ်ႉ ထိုင်ၸိူဝ်းႁိမ်းၽြႃးလူင်မေႃႇၸူဝ်ႇယဝ်ႉၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 13 လိူၼ်ထူၼ်ႈ 10 ပီ 2025 မိူဝ်ႈဝႃးၼႆႉ ငႃးသိုၵ်းမၢၼ်ႈ ဢၼ်လုၵ်ႉတၢင်းဝဵင်းၵျွၵ်ႉမႄးသေ သိုပ်ႇမုင်ႈၼႃႈ ၶိုၼ်ႈတိုၵ်းဢဝ်ၶိုၼ်း ဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ ဢၼ်သိုၵ်းပလွင် TNLA ၶဝ်ၵုမ်းၵမ်ဝႆႉၼၼ်ႉ ႁွတ်ႈဝၢၼ်ႈၸိူဝ်းႁိမ်းႁွမ်းၽြႃးလူင်မေႃႇၸူဝ်ႇယဝ်ႉ ဝႃႈၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 13 လိူၼ်ဢွၵ်ႇထူဝ်ႇပႃႇ 2025 မိူဝ်ႈဝႃးၼႆႉ ဝၢႆးဝၼ်း ငႃးသိုၵ်းမၢၼ်ႈ ဢၼ်တိုၵ်းၽဵဝ်ႈသိုၵ်းပလွင် TNLA ဢၼ်ပၵ်းသဝ်းဝႆႉ ၸိူဝ်းႁိမ်းဝၢၼ်ႈ ဢၼ်မီးၼိူဝ်သဵၼ်ႈတၢင်းလူင် လႃႈသဵဝ်ႈ ဝဵင်းလိူဝ်ႇ ၼႂ်းၵႄႈၵၢင် ၵျွၵ်ႉမႄးလႄႈ သီႇပေႃႉ ၵိုင်ႉၵၢင်ႉ ႁွတ်ႈၽႅဝ်မႃးလႆႈ ၸိူဝ်းဝၢၼ်ႈၼွင်ဢၢင်းလႄႈ လၢဝ်ၶုၼ်ႇ ဝၢၼ်ႈၵၢတ်ႇ ၸိူဝ်းၼႆႉ ဝႃႈၼႆၶႃႈဢေႃႈ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၸႂ်ႈယဝ်ႉၶႃႈ ငႃးသိုၵ်းမၢၼ်ႈ ဢၼ်လုၵ်ႉတၢင်းၵျွၵ်ႉမႄးၶိုၼ်ႈမႃးၼၼ်ႉ မႃးဝႆးၼႃႇ ပူၼ်ႉလွႆၶေႃမႃးသေ ထိုင်ၼွင်ဢၢင်းမႃးယဝ်ႉ။ မိူဝ်ႈၼႆႉသမ်ႉ ႁွတ်ႈၽႅဝ်မႃး ၶၢမ်ႈဝၢၼ်ႈလၢဝ်ၶုၼ်ႇသေ ႁွတ်ႈထိုင်ၸိူဝ်းဝၢၼ်ႈၵၢတ်ႇလႄႈ ႁိမ်းဝၢၼ်ႈပေႃႇၸူဝ်ႇၼႆႉယဝ်ႉၶႃႈ ဝႃႈၼႆ။ ယဝ်ႉၵေႃႈ သိုပ်ႇလၢတ်ႈၼႄထႅင်ႈဝႃႈ သိုၵ်းမၢၼ်ႈ ဢၼ်တိုၵ်းဢဝ်ဝဵင်းသီႇပေႃႉၼႆႉ တေလႆႈဝႃႈ မုင်ႈၼႃႈၶိုၼ်ႈမႃးဝႆးၼႃႇ။ ပေႃးတူၺ်းတႄႉ ဝဵင်းသီႇပေႃႉၼႆႉ သိုၵ်းမၢၼ်ႈ လႅပ်ႈတေဢမ်ႇတိုၵ်းဢဝ် မိူၼ်ၵျွၵ်ႉမႄး ၼွင်ၶဵဝ်ၼၼ်ႉသင်ယဝ်ႉ။ သိုၵ်းလွႆၵေႃႈ လႅပ်ႈတေဢူၼ်ႈဢွၼ်ႇယဝ်ႉ ၼင်ႇၵဝ်ႇယဝ်ႉ။ မၢၵ်ႇၵွင်ႈၶဝ် လႅပ်ႈတေႁႅင်ႈယဝ်ႉ။ ထႅင်ႈၽၢႆႇၼိုင်ႈၵေႃႈ ၽွင်းပၢင်တိုၵ်းတၢင်းၼွင်ၶဵဝ်လႄႈ ၵျွၵ်ႉမႄးၼၼ်ႉ သိုၵ်းလွႆၶဝ် ပဵၼ်ၽၢႆႇႁပ်ႉတိုၵ်းဝႆႉလႄႈ မီးလွင်ႈလူႉသုမ်း လူႉတၢႆ မၢတ်ႇၸဵပ်းတင်းၼမ်ႁေ ၶဝ်ၵေႃႈ ဢမ်ႇပေႃးၶႂ်ႈမီးႁႅင်းၸႂ်ယဝ်ႉယဝ်ႉ။ တၢင်းသီႇပေႃႉၼႆႉတႄႉ ဢမ်ႇလိူဝ်လႆႈ ၽၢႆႇၼိူဝ်ၶဝ်လႄႈ ၵႃႈလႆႈႁပ်ႉတိုၵ်းၶၢမ်ႇတိုၵ်းထွင်ႉထႅင်ႈ ထွႆတိၵ်းတိၵ်းယဝ်ႉ။ ၶဝ်ဢမ်ႇပေႃးႁတ်းတိုၵ်းတႄႉတိုၵ်းဝႃႈ မိူၼ်မိူဝ်ႈပူၼ်ႉမႃးယဝ်ႉ။ ၼႂ်းဢမ်ႇႁိုင်သင်ၼႆႉ သိုၵ်းမၢၼ်ႈၸၢင်ႈတေၶဝ်ႈထိုင်လႆႈ ၼႂ်းဝဵင်းသီႇပေႃႉ ဢမ်ႇႁၢင်ႉ ဝႃႈၼႆ။ ဝၢၼ်ႈမေႃႇၸူဝ်ႇ ဢၼ်ပဵၼ်ပၢင်တိုၵ်းထွင်ႉထႅင်ႈယူႇ ယၢမ်းလဵဝ်ၼႆႉ တီႈဢၼ်ၵႆၵၼ်တင်းဝဵင်းသီႇပေႃႉ မွၵ်ႈ 4 လၵ်းပၢႆ။ တႃႇၶွင်ႇသီႇသိုၵ်းမၢၼ်ႈ တေထိုင်ၼႂ်းဝဵင်းလႆႈၼႆႉ ၶဝ်တေလႆႈၶၢမ်ႈပူၼ်ႉဝၢၼ်ႈ ဢၼ်မီးၸမ်ၽင်ႇတၢင်းၵႃးၼၼ်ႉထႅင်ႈ ဢမ်ႇပေႃးၼမ်ယဝ်ႉ ဝႃႈၼႆၶႃႈဢေႃႈ။ ဝဵင်းသီႇပေႃႉၼႆႉ လႆႈထုၵ်ႇသိုၵ်းပလွင် TNLA ဢွၼ်ႁူဝ် သိုၵ်းထၼု DPLA ၸုမ်းလုၵ်ႉၽိုၼ်ႉမွၼ်း MLA ဢၼ်ၶဝ်ၸွႆႈပူၵ်းပွင် ၸွႆႈထႅမ်ၵၢၼ်သိုၵ်းလႄႈ ၶိူင်ႈၵွင်ႈၵၢင်ႇၼၼ်ႉသေဢမ်ႇၵႃး ႁူမ်ႈပႃးတင်း PDF ထႅင်ႈလၢႆမူႇလၢႆၸုမ်း ၶဝ်ႈလေႃႇတိုၵ်းသိမ်းဢဝ်လႆႈ ၽွင်းၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းသွင်ၼၼ်ႉ ၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈပိုင်ႈဢဝ်မႃးတီႈငဝ်းလႅင်းႁုင်ႈမၢၵ်ႇၶဝ် တႅမ်ႈတၢင်ႇဝႆႉမိူၼ်ၵၼ်ၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ ပေႃႈမႄႈၵူၼ်းမိူင်းလႄႈ ၽူႈမီးပုၼ်ႈၽွၼ်း RCSS SSA ႁူမ်ႈၵၼ်ၸတ်းႁဵတ်းပၢင်ၵၼ်ႇတေႃး ၼႂ်းၸႄႈဝဵင်းၵႃလိၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 13 လိူၼ်ဢွၵ်ႇထူဝ်ႇပႃႇ ပီ 2025 လိူၼ် 11 လွင်ႈ 7 ၶမ်ႈ ပီတႆး 2119 ၼီႈ ယူႇတီႈၽူႈမီးပုၼ်ႈၽွၼ်း RCSS SSA ႁူမ်ႈၵၼ်တင်း ပေႃႈမႄႈၵူၼ်းမိူင်းသေ ၵၼ်ႇတေႃးသင်ႇၶၸဝ်ႈ တီႈၵျွင်းလူင်ၼွင်ငိုၼ်း ဝဵင်းၵႃလိၼႆၶႃႈဢေႃႈ။ ပၢင်ၵၼ်ႇတေႃးၼႆႉ တေမီးသင်ႇၶၸဝ်ႈ ၼႂ်းၸႄႈဝဵင်းၵုၼ်ႁဵင်လႄႈ ၵႃလိသေ သင်ႇၶၸဝ်ႈတူဝ်ၼိုင်ႈ ဢွၼ်ႁူဝ်ႁေႃးတြႃး ပၼ်ၵႂၢမ်းသင်ႇသွၼ် ဢွၼ်လီ ၽူႈၶိုၼ်ႈႁွတ်ႈၶဝ်တင်းသဵင်ႈ။ ပၢင်ၵၼ်ႇတေႃးဢွၵ်ႇဝႃႇၼႆႉတႄႉ RCSS လႆႈၶဝ်ႈႁူမ်ႈၵူႈပီလႄႈ ပီၼႆႉၵေႃႈ ယူႇတီႈၽူႈမီးပုၼ်ႈၽွၼ်း RCSS လႆႈႁူမ်ႈႁွမ်းလူႇတၢၼ်းၶူဝ်းလူႇလႄႈ ႁူဝ်ၵျွင်းသေ ႁူမ်ႈသၢင်ႈငိုၼ်းတင်းမူတ်း 20 သႅၼ်ပျႃးၼႆၶႃႈဢေႃႈ။ မုၵ်ႉၸုမ်း RCSS မီးဝႆႉထွတ်ႈမျၢတ်ႈသီႇယိူင်ႈ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇလႄႈ တွၼ်ႈၵၢၼ်ပူၵ်းပွင်ၵေႃႇသၢင်ႈၵွင်းမူး ဝတ်ႉဝႃးၽႃသိူဝ်ႇ ၸိူဝ်းၼႆႉၵေႃႈ ယူႇတီႈ RCSS SSA လႆႈၸတ်းႁဵတ်းသၢင်ႈမီးဝႆႉတင်းၼမ်မိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈပိုင်ႈဢဝ်မႃးတီႈ တႆးလွတ်ႈလႅဝ်းၶဝ် တႅမ်ႈတၢင်ႇဝႆႉမီးၼင်ႇၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။